ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၵၼ်ၶႃႈၼေႃႈ။ ဝၼ်းၼႆႉ ဝၼ်းဢွၼ်ၶႃႈ တၼ်းမၼ်းၵေႃႈ မႃးဢၢၼ်ႇမၼ်းၼၼ်ႉၶႃႈၼေႃႈ၊ မႃးသွၼ်ၸွမ်းမၼ်းၼၼ်ႉၶႃႈ။ ဢေႃႈၶႃႈ ထႅဝ်ၼိုင်ႈၶႃႈၼေႃႈ။ ၵ ဢႄတၢင်ႇ င ၽႅတ်ႈ ၵႅင်၊ ၵ ဢႄတၢင်ႇ င ၽႅတ်ႈ ယၵ်း ၵႅင်ႇ၊ ၵ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၵႅင်ႈ၊ ၵ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၵႅင်း၊ ၵ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၵႅင်ႉ၊ ၵ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၵႅင်ႊ။ ၵႅင် ၵႅင်ႇ ၵႅင်ႈ ၵႅင်း ၵႅင်ႉ ၵႅင်ႊ။ ထႅဝ်သွင်ၶႃႈၼေႃႈ။ ၶ ဢႄတၢင်ႇ င ၽႅတ်ႈ ၶႅင်၊ ၶ ဢႄတၢင်ႇ င ၽႅတ်ႈ ယၵ်း ၶႅင်ႇ၊ ၶ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၶႅင်ႈ၊ ၶ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၶႅင်း၊ ၶ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၶႅင်ႉ၊ ၶ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၶႅင်ႊ။ ၶႅင် ၶႅင်ႇ ၶႅင်ႈ ၶႅင်း ၶႅင်ႉ ၶႅင်ႊ။ ထႅဝ်သၢမ်ၶႃႈၼေႃႈ။ င ဢႄတၢင်ႇ င ၽႅတ်ႈ ငႅင်၊ င ဢႄတၢင်ႇ င ၽႅတ်ႈ ယၵ်း ငႅင်ႇ၊ င ဢႄတၢင်ႇ င ၽႅတ်ႈ ယၵ်းၸမ်ႈ ငႅင်ႈ၊ င ဢႄတၢင်ႇ င ၽႅတ်ႈ ၸမ်ႈၼႃႈ ငႅင်း၊ င ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ငႅင်ႉ၊ င ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ငႅင်ႊ။ ငႅင် ငႅင်ႇ ငႅင်ႈ ငႅင်း ငႅင်ႉ ငႅင်ႊ။ ထႅဝ်သီႇၶႃႈၼေႃႈ။ ၸ ဢႄတၢင်ႇ င ၽႅတ်ႈ ၸႅင်၊ ၸ ဢႄတၢင်ႇ င ၽႅတ်ႈ ယၵ်း ၸႅင်ႇ၊ ၸ ဢႄတၢင်ႇ င ၽႅတ်ႈ ယၵ်းၸမ်ႈ ၸႅင်ႈ၊ ၸ ဢႄတၢင်ႇ င ၽႅတ်ႈ ၸမ်ႈၼႃႈ ၸႅင်း၊ ၸ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ ၸႅင်ႉ၊ ၸ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ ၸႅင်ႊ။ ၸႅင် ၸႅင်ႇ ၸႅင်ႈ ၸႅင်း ၸႅင်ႉ ၸႅင်ႊ။ ထႅဝ်ႁႃႈၶႃႈၼေႃႈ။ သ ဢႄတၢင်ႇ င ၽႅတ်ႈ သႅင်၊ သ ဢႄတၢင်ႇ င ၽႅတ်ႈ ယၵ်း သႅင်ႇ၊ သ ဢႄတၢင်ႇ င ၽႅတ်ႈ ယၵ်းၸမ်ႈ သႅင်ႈ၊ သ ဢႄတၢင်ႇ င ၽႅတ်ႈ ၸမ်ႈၼႃႈ သႅင်း၊ သ ဢႄတၢင်ႇ င ၽႅတ်ႈ ၸမ်ႈတႂ်ႈ သႅင်ႉ၊ သ ဢႄတၢင်ႇ င ၽႅတ်ႈ ယၵ်းၶိုၼ်ႈ သႅင်ႊ။ သႅင် သႅင်ႇ သႅင်ႈ သႅင်း သႅင်ႉ သႅင်ႊ။ ဢေႃႈၶႃႈ လူင်းၶႃႈၼေႃႈ။ ၵႅင် ၵႅင်ႇ ၵႅင်ႈ ၵႅင်း ၵႅင်ႉ ၵႅင်ႈ၊ ၶႅင် ၶႅင်ႇ ၶႅင်ႈ ၶႅင်း ၶႅင်ႉ ၶႅင်ႈ၊ ငႅင် ငႅင်ႇ ငႅင်ႈ ငႅင်း ငႅင်ႉ ငႅင်ႈ၊ ၸႅင် ၸႅင်ႇ ၸႅင်ႈ ၸႅင်း ၸႅင်ႉ ၸႅင်ႈ၊ သႅင် သႅင်ႇ သႅင်ႈ သႅင်း သႅင်ႉ သႅင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၶေႃႈလႂ် တူဝ်လႂ်ဢမ်ႇပွင်ႇၸႂ်ၼႆ တွင်ႈတၵ်ႉၶဝ်ႈမႃးထၢမ် တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တၼ်းမၼ်းၵေႃႈ မႃးလူၸွမ်းၵၼ် ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ။